မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 1 လိူၼ်ထူၼ်ႈ 8 ပီ 2024 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၼ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးတူဝ်ႈမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းလွႆ TNLA လၢတ်ႈ တိုၵ်းသိမ်းလႆႈ ပၢင်သဝ်းတပ်ႉမၢၼ်ႈ တီႈမိူင်းမိတ်ႈမူတ်းယဝ်ႉ။ ၸွမ်းၼင်ႇ မိူဝ်ႈဝႃးဝၼ်းထီႉ 31 လိူၼ်ထူၼ်ႈ 7 ပီ 2024 ၼႆႉ တပ်ႉသိုၵ်းလွႆ TNLA ပိုၼ်ၽၢဝ်ႇဝႃႈ ၶဝ်တိုၵ်းသိမ်းလႆႈ ပၢင်သဝ်းတပ်ႉမၢၼ်ႈ စ က စ 21 ၶ မ 348 ဢၼ်ပဵၼ်သၢႆလဵဝ်ၵၼ်တင်း တပ်ႉပျူႇႁႃႇမိူင်းမိတ်ႈ ဢၼ်ၵိုတ်းၶၢင်ႉဝႆႉၼၼ်ႉလႆႈယဝ်ႉလႄႈ ပဵၼ်ဢၼ်တိုၵ်းသိမ်းလႆႈမူတ်းယဝ်ႉသေ လႆႈဝႃႈသိမ်းလႆႈ ၼႃႈတီႈမိူင်းမိတ်ႈထႅင်ႈတင်းသဵင်ႈယဝ်ႉဝႃႈၼႆ။ လူၺ်ႈယေႇဢူး ၽူႈၵၼ်ပၢၵ်ႇတပ်ႉသိုၵ်း TNLA လၢတ်ႈၵႂႃႇတီႈသိုဝ်ႇၶၢဝ်ႇ မျၢၼ်ႇမႃႇၼၢဝ်းဝႃႈ ၶဝ်သိမ်းလႆႈတပ်ႉၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈမိူင်းမိတ်ႈ မိူၼ်ၼင်ႇ စ က ၶ 21 ၶ မ 348 ၶ လ ယ 223 ၶ လ ယ 276 တင်းမူတ်းတင်းသဵင်ႈယဝ်ႉလႄႈ ပဵၼ်ဢၼ်သိမ်းလႆႈမိူင်းမိတ်ႈတင်းဝဵင်းယဝ်ႉဝႃႈၼႆ။ တပ်ႉသိုၵ်းလွႆ TNLA ၶဝ်ၼၼ်ႉ တင်ႈတႄႇၶဝ်ႈလုမ်ႈတိုၵ်း ပၢင်သဝ်းတပ်ႉသိုၵ်းမၢၼ်ႈ ဢၼ်မီးၽၢႆႇၼွၵ်ႈဝဵင်းမိူင်း မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2024 ၼၼ်ႉသေ ၶဝ်ႈၵုမ်းၵမ်လႆႈဝဵင်းမိူင်းမိတ်ႈ။ မိူဝ်ႈဝၼ်းထီႉ 16 ဝၢႆးၼၼ်ႉယဝ်ႉ သိုပ်ႇတိုၵ်းထႅင်ႈ တပ်ႉပျူႇႁႃႇ ဢၼ်မီးၽၢႆႇၸၢၼ်းမိူင်းမိတ်ႈ မွၵ်ႈ 2 လၵ်းၼၼ်ႉၼႆယဝ်ႉ။ ဝၢႆးသေသိမ်းလႆႈဝဵင်းမိူင်းမိတ်ႈယဝ်ႉ ၶဝ်မၵ်းမၼ်ႈပဵၼ်ၼႃႈလိၼ်သိုၵ်း TNLA မၢႆ 3 တီႈပၢင်တိုၵ်း ဢၼ်ပဵၼ်ၵႂႃႇတီႈၵွင်းပျူႇႁႃႇလႄႈ ဝၢၼ်ႈၶိူဝ်းၼိမ်း။ ၼႂ်းဝၼ်းမိူဝ်ႈၼၼ်ႉ ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ် Y-12 သေ မႃးပွႆႇမၢၵ်ႇသႂ်ႇ 59 လုၵ်ႈၼႆယဝ်ႉ။ ဝဵင်းမိူင်းမိတ်ႈၼၼ်ႉ မီးၼိူဝ်တၢင်းၵႃးမိူင်းမိတ်ႈ ဝၢၼ်ႈမေႃႇသေ ပဵၼ်ဝဵင်းဢၼ်ပွင်ႇၸူးလၢႆလၢႆတီႈလၢႆလၢႆတၢင်း မိူၼ်ၼင်ႇ တိူင်းတႃႈလိူဝ်ႇ၊ ၸႄႈတွၼ်ႈပၢင်ႇဢူး၊ မေႇမဵဝ်ႉ၊ ၼႃႈလိၼ်ၽွင်းငမ်းတဢၢင်းပလွင်ႈ၊ ဝဵင်းမၢၼ်ႈမေႃႇ၊ မိူင်းၶၢင် ၸဵမ်ၸိူဝ်းၼၼ်ႉလႄႈ ပဵၼ်ဝဵင်းဢၼ်လမ်ႇလွင်ႈဝဵင်းၼိုင်ႈဝႃႈၼႆ။ မီးႁူဝ်ၵူၼ်း 67,000 ပၢႆပၢႆ ယူႇသဝ်းဝႆႉ ယၢမ်းလဵဝ်လႆႈပၢႆႈၽေးဝႆႉၵမ်ႈၼမ်။ ၼႂ်းပၢင်ပိုတ်ႇတႃသိုၵ်း 1027 ပွၵ်ႈ 2 ၼႆႉ သိုၵ်းလွႆတိုၵ်းသိမ်းလႆႈပႃးတင်းဝဵင်းမိူင်းၵုတ်ႈ၊ ဝဵင်းၼမ်ႉတူႈၵေႃႈ မီးၼႂ်းမိုဝ်းသိုၵ်းလွႆ။ တီႈဝဵင်းၼွင်ၶဵဝ်လႄႈ ၵျွၵ်ႉမႄးၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်းတပ်ႉၶွင်ႇသီႇသိုၵ်းမၢၼ်ႈယူႇယဝ်ႉ။ တီႈဝဵင်းလႃႈသဵဝ်ႈၵေႃႈ ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်းဝႆႉသေ ဝၼ်းထီႉ 31 မိူဝ်ႈဝႃးၼႆႉ ၾႆးမႆႈလၢၼ်ႉၶၢႆၶူဝ်းၶုၼ်ႇ ဢၼ်မီးၼႂ်းပွၵ်ႉမၢႆ 9 တီႈၼိုင်ႈ။ မိူဝ်ႈဝၼ်းထီႉ 29 ၼႆႉၵေႃႈ ၵူၼ်းမိူင်းႁႃႈၵေႃႉ လႆႈၺႃးမၢၵ်ႇလူႉတၢႆၵႂႃႇသေ လၢၼ်ႉၶၢႆၶူဝ်းၼႂ်းမိူင်းလႄႈ ႁိူၼ်းယေး 15 လင် လႆႈလူႉသုမ်းၵႂႃႇၼႆယဝ်ႉ။ TNLA ပိုၼ်ၽၢဝ်ႇဝႆႉဝႃႈ ဢၼ်သိုၵ်းဢူၺ်းလီပွတ်းႁွင်ႇၶဝ် ပိုတ်ႇၼႃႈသိုၵ်း 1027 ပွၵ်ႈၵမ်းသွင် ၼႂ်းၶၢဝ်းတၢင်း 36 ဝၼ်းၼႆႉ ယွၼ်ႉပိူဝ်ႈသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသေ တိုၵ်းလႄႈ ၵူၼ်းမိူင်းလႆႈလူႉတၢႆ 133 ၵေႃႉ၊ မၢတ်ႇၸဵပ်း 170 ၵေႃႉ၊ ႁူင်းႁဵၼ်းလႄႈ ႁိူၼ်းယေး လႆႈလူႉသုမ်းၵႂႃႇ 105 လင်ၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵေႃႇႁူမ်ႈမိုဝ်းပွင်ၵၢၼ်ၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း ဢၼ်ႁွတ်ႈၽႅဝ်ဝႆႉၼႂ်းၸႄႈဝဵင်းလၢႆးၶႃႈ လႄႈ ပႃႇတီႇႁူဝ်သိူဝ် SNLD လႄႈ ပေႃႈမႄႈၵူၼ်းမိူင်းၼႂ်းၸႄႈဝဵင်းမိူင်းယႆ ၸွႆႈထႅမ်ငိုၼ်းတွင်းလွင်ႈၵိၼ်ယမ်ႉ တီႈသၢႆသိုၵ်း SSPP/SSA။ မိူဝ်ႈလိူၼ်ၸူႇလၢႆႇ 24 ဝၼ်း တေႃႇထိုင်လိူၼ်ၸူႇလၢႆႇ 26 ဝၼ်းၼၼ်ႉ မုၵ်ႉၸုမ်းတီႇမူဝ်ႇၶရေႇသီႇၸၢဝ်းၶိူဝ်းတႆး SNLD ဢိၵ်ႇပႃးပေႃႈမႄႈၵူၼ်းမိူင်း ၽူႈမီးၼမ်ႉၸႂ်ၸေႇတၼႃႇ ၼႂ်းၸႄႈဝဵင်းမိူင်းယႆၼၼ်ႉ ၸွႆႈထႅမ်ငိုၼ်းလႄႈ ၶူဝ်းၶွင်လွင်ႈၵိၼ်ယမ်ႉတင်းၼမ် တီႈသၢႆသိုၵ်း SSPP/SSA ဢၼ်ႁွတ်ႈၽႅဝ် ဢဝ်ႁူမ်ႇလူမ်ႈပၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇၼၼ်ႉၼႆယူႇယဝ်ႉ။ ပေႃႈမႄႈၵူၼ်းမိူင်း ၽူႈမီးၼမ်ႉၸႂ်ၸေႇတၼႃႇ ၼႂ်းၸႄႈဝဵင်းမိူင်းယႆ ဢၼ်ၸွႆႈထႅမ်ၶွင်ၵိၼ်ယမ်ႉလႄႈငိုၼ်းၼၼ်ႉ မိူၼ်ၼင်ႇ ၸၢႆးၶိူဝ်းသႅင် ၸၢႆးဝၼ်းလႅင်း ပွၵ်ႉ 1 ၸွႆႈထႅမ် ၶဝ်ႈတၼ်ႇပွၵ်ႉ 100 ဢႅပ်ႇ၊ ၼမ်ႉသဵၼ်ႈသႂ်သၢမ်သွႆႉ၊ ပႃႈၶမ်းဢိင်ႇ ပႃႈမျႃႉ ပႃႈထွၼ်း ပွၵ်ႉ 1 ၸွႆႈထႅမ်လဵင်ႉလူ ထူဝ်ႇၽူး ၶဝ်ႈသွႆး တီႈၵေႃႉသိုၵ်းၵေႃႉႁၢၼ်၊ လၢၼ်ႉၵုၼ်ႇယွႆႈ ၼၢႆးလွႆၵွႆႇ ပွၵ်ႉ 1 ၸွႆႈထႅမ်ၶဝ်ႈသၢၼ် 1 ပွတ်း၊ ဢႃႇလူး 1 ထူင်၊ ၼမ်ႉမၼ်းၵိၼ် 5 တဝ်ႈ၊ ၵိူဝ် 5 ထူင်ဢွၼ်ႇ၊ ၽွင်ဝၢၼ် 5 ထူင်။ ၼၢင်းၶမ်းၵျႃႇ ဝဵင်းမိူင်းယႆ ၸွႆႈထႅမ်ၵေႃႇၾီႇမဵဝ်း 20 ထူင်၊ ပႃႈသိင်ႇ ပွၵ်ႉ 1 ၸွႆႈထႅမ်လဵင်ႉလူ ၶဝ်ႈၵၢပ်ႇတူမ်ႈ တီႈၵေႃႉသိုၵ်းၵေႃႉႁၢၼ်။ ၸုမ်းပီႈၼွင်ႉၶႄႇ ဝဵင်းမိူင်းယႆ ၸွႆႈထႅမ်ၶဝ်ႈသၢၼ် 10 ပွတ်း၊ ဢႃႇလူး 5 ထူင်၊ ၽၵ်းမီႇလႅင် သၢမ်ၸွႆႉ။ လၢၼ်ႉယႃႈယႃလႅင်းလႅင်း ၸွႆႈထႅမ်ၶဝ်ႈသၢၼ် 10 ပွတ်း တူဝ်ငိုၼ်း 500,000 ၵျၢပ်ႈ။ ယႃႉယႃၸႂ်ႉတႃႇသၢင်ႈငိုၼ်း 255,300 ၵျၢပ်ႈ။ ၼၢင်းၶမ်းၶႅင်ႇ ပွၵ်ႉမၢႆ 1 ၸွႆႈထႅမ်ၵႃႈၽၵ်း 50,000 ၵျၢပ်ႈ။ ၸၢႆးၵျေႃႇဝုၼ်း ၼၢင်းသႅင်လၢဝ် ပွၵ်ႉ 1 ဝၢၼ်ႈၸၢင်ႉ ၸွႆႈထႅမ်ၼမ်ႉမၼ်းၸၢၵ်ႈ ၽရီႇမီႇယမ်ႇ 1 ပေႇပႃႇ ၸဵမ်ၸိူဝ်းၼႆႉယဝ်ႉ။ လိူဝ်သေၼၼ်ႉ ဢၼ်ပဵၼ်မုၵ်ႉၸုမ်းတီႇမူဝ်ႇၶရေႇသီႇၸၢဝ်းၶိူဝ်းတႆး SNLD ၼႂ်းၸႄႈဝဵင်းမိူင်းယႆၵေႃႈ လႆႈၸွႆႈထႅမ်ပၼ်တႃႇသၢႆသိုၵ်း SSPP/SSA ၶဝ်ႈသၢၼ် 10 ပွတ်းၼႆယဝ်ႉ။ ယၢမ်းလဵဝ် ၼႂ်းၸိုင်ႈတႆးပွတ်းႁွင်ႇ ဢမ်ႇမီးလွင်ႈၼိမ်သဝ်း မႅၼ်ႈၽွင်းပဵၼ်ပၢင်တိုၵ်းသိုၵ်းသိူဝ်သေ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈထူပ်းလွင်ႈတၢင်းယၢပ်ႇၽိုတ်ႇ ၸုၼ်ႉပွႆႇပႅတ်ႈႁိူၼ်းယေး လႆႈဢွၼ်ပၢႆႈၽေးပၢင်တိုၵ်းၵေႃႈ မီးတင်းၼမ်လႄႈ မိူဝ်ႈလိူၼ်ၸူႇလၢႆႇ 12 ဝၼ်းၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈဢဝ်ႁႅင်းသိုၵ်းၼပ်ႉႁူဝ်ႁဵင် ၶဝ်ႈဢဝ်ႁူမ်ႇလူမ်ႈပၼ်ပေႃႈမႄႈၵူၼ်းမိူင်း ႁွတ်ႈၽႅဝ်ထိုင်ဝႆႉ ၼႂ်းၸႄႈဝဵင်းမိူင်းယႆယူႇယဝ်ႉ။ ဢိင်ၼိူဝ်ငဝ်းလၢႆးၵၢၼ်မိူင်းၵၢၼ်သိုၵ်း ၵူႈၽၢႆႇၽၢႆႇသေ တေသိုပ်ႇထႅမ်ႁႅင်း ၶဝ်ႈဢဝ်ႁူမ်ႇလူမ်ႈပၼ်ပေႃႈမႄႈၵူၼ်းမိူင်း ၼႂ်းၵူႈၼႃႈတီႈ ၼႂ်းၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵႂႃႇပဵၼ်ၶၵ်ႉၶၵ်ႉယူႇ ဝႃႈၼႆ။ ၵေႃႇႁူမ်ႈမိုဝ်းပွင်ၵၢၼ်ၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း ဢၼ်ႁွတ်ႈၽႅဝ်ဝႆႉတီႈၸႄႈဝဵင်းလၢႆးၶႃႈ။ ၵေႃႇႁူမ်ႈမိုဝ်းပွင်ၵၢၼ် ႁူမ်ႈၵၼ်လူင်းပိုၼ်ႉတီႈ တူၺ်းထိုင်ပၼ်ႁႅင်းၸႂ်လႄႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်း ဢၼ်ႁွတ်ႈၽႅဝ်ယူႇဝႆႉ ၼႂ်းၸႄႈဝဵင်းမၢႆ 39 လၢႆးၶႃႈ ၸိုင်ႈတႆးပွတ်းၸၢၼ်းၼၼ်ႉ ၼႆယူႇယဝ်ႉ။ မိူဝ်ႈလိူၼ်ၸူႇလၢႆႇ 29 ဝၼ်း ယူႇတီႈၸုမ်းၵေႃႇႁူမ်ႈမိုဝ်းပွင်ၵၢၼ် ဢၼ်ပႃးဝႆႉ ၽူႈမီးပုၼ်ႈၽွၼ်း ၾၢႆႇတပ်ႉ ၾၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸႄႈတွၼ်ႈမၢႆ 15 ၸႄႈဝဵင်းမၢႆ 39 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸႄႈဝဵင်း လႄႈ ပေႃႈမႄႈၵူၼ်းမိူင်း ဢိူင်ႇမိူင်းယႆ ဢိၵ်ႇပႃး ၸုမ်းတီႇမူဝ်ႇၶရေႇသီႇၸၢဝ်းၶိူဝ်းတႆး SNLD ႁူမ်ႈမိုဝ်းၵၼ်သေ လႆႈလူင်းႁူပ်ႉထူပ်းပၼ်ႁႅင်းၸႂ်လႄႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်း ဢၼ်လုၵ်ႉတၢင်းၸိုင်ႈတႆးပွတ်းႁွင်ႇ ပၢႆႈမႃးသွၼ်ႈသဝ်းယူႇဝႆႉ တီႈၵျွင်းၶရိတ်ႉယၢၼ်ႇ ဝတ်ႉၵျွင်းၵုင်းၼိမ် ဝတ်ႉၵျွင်းၵမ်ႇမထၢၼ်း ႁူင်းႁေႃဝၢၼ်ႈႁူဝ်ၽၢႆ ႁူင်းႁေႃဝၢၼ်ႈၽူၺ်ႁႆး ၼႂ်းၸႄႈဝဵင်းလၢႆးၶႃႈ ၸဵမ်ၸိူဝ်းၼႆႉယူႇယဝ်ႉ။ ပေႃႈမႄႈၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်းၼၼ်ႉ လင်ႁိူၼ်းႁူမ်ႈမီး 181 လင် ႁူဝ်ၵူၼ်းႁူမ်ႈတင်းသဵင်ႈမီး 803 ၵေႃႉလႄႈ လႆႈၸွႆႈထႅမ်ၵႂႃႇ မိူၼ်ၼင်ႇ ၶဝ်ႈသၢၼ် 22 ထူင် ၼမ်ႉမၼ်း 10 ၽႃႇ ၽွင်ဝၢၼ် 2 ထူင်လူင် ၵိူဝ် 2 ထူင်လူင် ၸဵမ်ၸိူဝ်းၼႆႉယူႇယဝ်ႉ။ ဢိင်ၼိူဝ်ငဝ်းလၢႆးဢၼ်ၵၢၼ်သိုၵ်းပၢင်တိုၵ်းပဵၼ်ယူႇ ႁၢဝ်ႈႁႅင်းပွတ်းႁွင်ႇၼႆႉသေ ပေႃႈမႄႈၵူၼ်းမိူင်းႁဝ်း ၵူႈတီႈၵူႈတၢင်း ၼႂ်းၸိုင်ႈတႆးပွတ်းႁွင်ႇ လႆႈဢွၼ်ၵၼ်ပၢႆႈၽေးသိုၵ်းၵႂႃႇ လၢႆလၢႆတီႈ လၢႆလၢႆတၢင်းလႄႈ တေႃႇထိုင်လိူၼ်ၸူႇလၢႆႇ 31 ဝၼ်း သဵၼ်ႈမၢႆၵူၼ်းပၢႆႈၽေး ဢၼ်ႁွတ်ႈၽႅဝ်ဝႆႉတီႈၼႃႈတီႈဢုပ်ႉပိူင်ႇ SSPP မီးယူႇ 17,471 ၵေႃႉ ၼႆယူႇယဝ်ႉ။ ၼင်ႇႁိုဝ်တေၸွႆႈထႅမ်လႆႈ ပေႃႈမႄႈၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်းၼႆႉသေ မိူဝ်ႈပူၼ်ႉမႃး လိူၼ်ၸူႇလၢႆႇ 10 ဝၼ်းၼၼ်ႉၵေႃႈ ယူႇတီႈငဝ်ႈငုၼ်း SSPP/SSA သေ လႆႈဢွၵ်ႇလိၵ်ႈဝုၼ်ႇၽၢဝ်ႇ တုၵ်းသူၼ်းထိုင်လွင်ႈၵၢၼ်ၸွႆႈထႅမ်ၵူၼ်းမိူင်းပၢႆႈၽေးသိုၵ်း ၸဵမ်ၸိူဝ်းၼႆႉယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ SSPP Info သေ လိုၼ်းသုတ်း သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။